ၶၢဝ်ႇ ပီႈၼွင်ႉတႆးဝဵင်းၵဵင်းမႂ်ႇ တေႁူမ်ႈၵၼ်ႁပ်ႉတွၼ်ႈၼၢင်းငၢမ်းထႆး Miss World Thailand ပီ 2026။ မိူဝ်ႈၼႆႉ ဝၼ်းထီႉ 25 လိူၼ် ပီ 2026 ၼႂ်းပၢင်ၶႄႉၶဵင်ႇၼၢင်းငၢမ်း ၸၼ်ႉလုမ်ႈၾႃႉမိူင်းထႆး ဢၼ်ႁဵတ်းသၢင်ႈယဝ်ႉတူဝ်ႈၵႂႃႇ မိူဝ်ႈဝူင်ႈပူၼ်ႉမႃးၼၼ်ႉ မီးယိင်းသၢဝ်လုၵ်ႈမႄႈတႆး ၸိုဝ်ႈႁွင်ႉဝႃႈ ၼွင်ႉၼမ်ႉၽိုင်ႈ ဢမ်ႇၼၼ် ၼၢင်းသၢဝ် ၵၼ်ထီႇလႃႇ တေႇၶျၽတ်ႉ ထလထၼႃးၵုၼ်း ဢႃႇယုလႆႈ 25 ပီ လႆႈၶဝ်ႈၶႄႉၶဵင်ႇ ဢွင်ႇပေႉပဵၼ်ထႅၼ်ႈ လႆႈသုပ်းမွၵ်ႇပၢၼ်းၵုမ်းသႅင် လႆႈပဵၼ်ၼၢင်းငၢမ်းမိူင်းထႆး တႃႇပီ 2026 ဢမ်ႇၼၼ် Miss World Thailand ပီ 2026 ယဝ်ႉလႄႈ မီးလၢႆမူႇလၢႆၸုမ်း ၼႂ်းမိူင်းထႆး ဢွၼ်ၵၼ်ႁူမ်ၸူမ်း ဢဝ်ၵုင်ႇဢဝ်မုၼ်ၸွမ်းမၼ်းၼၢင်းတႄႉတႄႉဝႃႈဝႃႈၼႆယဝ်ႉ။ မၼ်းၼၢင်းၼၼ်ႉ ပဵၼ်လုၵ်ႈယိင်းသၢဝ်လုၵ်ႈမႄႈတႆး ယိုၼ်ႈတူဝ်ပိုၼ်ၽၢဝ်ႇဝႃႈ ၸဝ်ႈၵဝ်ႇပဵၼ်တႆး ၸိူဝ်းၶဵင်ႇပၢင်ပွႆး တီႈဢၼ်ၵူၼ်းဢၢၼ်ႇႁူဝ်သႅၼ်ႁူဝ်လၢၼ်ႉ တူၺ်းယူႇၼၼ်ႉသေဢမ်ႇၵႃး လႆႈဢွင်ႇမၢင်ႇထိုင်တီႈမႃးလႄႈ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းၵဵင်းမႂ်ႇ တေႁူမ်ႈၵၼ်တင်း ပီႈၼွင်ႉတႆးလၢႆလၢႆမူႇလၢႆလၢႆၸုမ်းသေ တေၸတ်းႁဵတ်းပၢင်ႁပ်ႉတွၼ်ႈ ယုၵ်ႉယွင်ႈမၼ်းၼၢင်းၵႂႃႇၼႆယဝ်ႉ။ ပၢင်ႁူမ်ၸူမ်းႁပ်ႉတွၼ်ႈ တေပဵၼ်တီႈ ဢွင်ႈတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းၵဵင်းမႂ်ႇ ၼႂ်းဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၼႂ်းဝၼ်းထီႉ 23 5 လိူၼ် ပီ 2026 ၼႂ်းဝၼ်းသဝ် ၶၢဝ်းယၢမ်းၵၢင်ၼႂ် 9 မူင်းထိုင် 10 မူင်းၼၼ်ႉၼႆယဝ်ႉ။ ၵွပ်ႈၼႆ ယွၼ်းၽိတ်ႈမွၵ်ႇထိုင် ပီႈၼွင်ႉတႆးတင်းလၢႆ ဢွၼ်ၵၼ်ၼုင်ႈၶူဝ်းတႆးသေ မႃးႁပ်ႉတွၼ်ႈႁူမ်ၸူမ်းမၼ်းၼၢင်း ႁႂ်ႈၶိုတ်းတၼ်းထိုင်ၶၢဝ်းယၢမ်းၼၼ်ႉၼႆယဝ်ႉ။ ယူႇတီႈမုၵ်ႉၸုမ်း Miss World Thailand ၸိူဝ်းၼၼ်ႉၵေႃႈ ပိုၼ်ၽၢဝ်ႇဝႆႉဝႃႈ မၼ်းၼၢင်းၼၼ်ႉ တေလုၵ်ႉတီႈဝဵင်းၵုင်းထဵပ်ႈ ၶီႇႁိူဝ်းမိၼ်သေ မႃးထိုင်တီႈၶူင်ႇႁိူဝ်းမိၼ်ၵဵင်းမႂ်ႇ ၼႂ်းဝၼ်းထီႉ 22 5 လိူၼ် ပီ 2026 ၼႂ်းဝၼ်းသုၵ်း ယၢမ်းႁူဝ်ၶမ်ႈ 3 မူင်းၼႆယဝ်ႉ။ ယွၼ်ႉၼၼ် ယွၼ်းၽိတ်ႈမွၵ်ႇထိုင် ပီႈၼွင်ႉၸၢဝ်းၶိူဝ်း ၼႂ်းဝဵင်းၵဵင်းမႂ်ႇတင်းလၢႆ ႁႂ်ႈဢွၼ်ၵၼ်ၵႂႃႇႁပ်ႉတွၼ်ႈမၼ်းၼၢင်း တီႈၶူင်ႇႁိူဝ်းမိၼ်ၼႆယဝ်ႉ။ ယူႇတီႈပီႈၼွင်ႉတႆးၼႂ်းၵဵင်းမႂ်ႇ ၽႂ်တူဝ်ႈတၼ်းၵေႃႈ ဢွၼ်ၵၼ်ၵႂႃႇႁပ်ႉတွၼ်ႈႁူမ်ၸူမ်းၵၼ်သေၵမ်းၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇ တႆးထီႇဝီႇဢွၼ်ႇလၢႆး ဢမ်ႇၼၼ်ၵေႃႈ ငဝ်းႁၢင်ႈသဵင်တႆးၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉပၼ်ဝႆႉ တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီႁဝ်းၶႃႈ ၶိုၵ်ႉၶႅမ်ႉတႄႉတႄႉဢၼ်ၼိုင်ႈၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးၼင်ႇၵၼ်ၼႆၼႆႉ ႁဝ်းၶႃႈမေႃယုၵ်ႉယွင်ႈၵၼ် ႁဝ်းၶႃႈမေႃႁၵ်ႉႁွမ်ၵၼ် ႁဝ်းၶႃႈမေႃႁူမ်ၸူမ်းႁပ်ႉတွၼ်ႈၵၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇသႅၼ်းၵူၼ်းၼုမ်ႇ သႅၼ်းႁုၼ်ႈမႂ်ႇႁဝ်းၶႃႈ ဢၼ်တေတေႃႇသူႈၽဝသေလႄႈ ၶိုၼ်ႈမႃးပဵၼ်တူဝ်ယၢင်ႇလီ တွၼ်ႈတႃႇၼႂ်းၸၢဝ်းၶိူဝ်း ၼႂ်းၸိူဝ်ႉၸၢတ်ႈတႆးႁဝ်းၶႃႈၼၼ်ႉ တင်းၼမ်တင်းလၢႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၶွင်ႇၶၢဝ်ႇငဝ်းႁၢင်ႈသဵင်တႆးၶဝ်သေဢမ်ႇၵႃး ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းႁူဝ်ၼႆႉ တင်းမူတ်းတင်းသဵင်ႈယူႇၶႃႈ။ ၵမ်းလိုၼ်းသုတ်း ယွၼ်းသူးပၼ်ဝႃႈ ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵႂႃႇ ဢၢင်ႈၽႂ်ဢၢင်ႈမၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။